မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 20 လိူၼ်ထူၼ်ႈ 4 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၽေးသၽႃႇဝၼႆႉၶႃႈၼႃႇ။ လၢႆလၢႆတီႈလၢႆလၢႆတၢင်းၼႆႉ ႁွၼ်ႉမႆႈႁႅင်းၼႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ တီႈၼႂ်းမိူင်းတႆးတႄႉၵေႃႈ ႁူပ်ႉထူပ်းၺႃး ၽေးသၽႃႇဝလူင်ၼႆၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ပိုၼ်ၽၢဝ်ႇႁႃၵူၼ်းႁၢႆၼႆၶႃႈ။ ၶႃႈလႆႈႁၢင်ႈႁႅၼ်းမႃးၼႆႉၵေႃႈ တေမီးယူႇသွင်တွၼ်ႈၶႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၼႂ်းတွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပိုၼ်ၽၢဝ်ႇႁႃပီႈၼွင်ႉၼႆၶႃႈ။ ဢေႃႈ မီးၵူၼ်းၸၢႆးၵေႃႉၼိုင်ႈ ဢမ်ႇႁူႉၸိုဝ်ႈ ဢႃႇယုဢသၢၵ်ႈ တေမီးယူႇမွၵ်ႈ 50 ပီ ပဵၼ်သဵၼ်ႈလိူတ်ႈၼႂ်းဢူၵ်းဢေႃတႅၵ်ႇသေလႄႈ လႆႈၶဝ်ႈယူတ်းယႃတူဝ် တီႈႁူင်းယႃသူၼ်တွၵ်ႇ တင်ႈတႄႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2023 ဢမ်ႇမီးဝတ်းဝႂ်သင်လႄႈ ဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇပဵၼ်ၽႂ်ၼႆၶႃႈ။ ၸွမ်းၼင်ႇလႆႈတွင်ႈထၢမ်ၶေႃႈမုၼ်း တီႈတႆးၵေႃႉဢၼ်ႁဵတ်းၵၢၼ်ၸွမ်းၵၼ်ၼၼ်ႉတႄႉၵေႃႈ ၶဝ်ႁဵတ်းၵၢၼ်ပဵၼ်ယၢမ်းပႂ်ႉယူႇတီႈႁူင်းႁႅမ်းတီႈၼိုင်ႈ ႁိမ်းႁွမ်းသဵၼ်ႈတၢင်းလိင်ႇၵွၵ်ႇ တမ်းပူၼ်းၸၢင်ႉၽိူၵ်ႇ ဢိူင်ႇၸၢင်ႉၽိူၵ်ႇၶႃႈၼေႃႈ ၸႄႈတွၼ်ႈၵဵင်းမႂ်ႇ ဝႃႈၸိူင်ႉၼႆၶႃႈဢေႃႈ။ ၶၢတ်ႈႁွင်ႈယူႇႁိမ်းႁွမ်းသၼ်တိထမ်းၼႆၶႃႈ ပီႈၼွင်ႉၶႃႈ။ ၶၢတ်ႈႁွင်ႈယူႇႁိမ်းႁွမ်းသၼ်တိထမ်း ဢိူင်ႇၸၢင်ႉၽိူၵ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ တၢင်းသုင်မၼ်းၸၢႆး တေမီးယူႇမွၵ်ႈ 50 ပၢၵ်ႇ 50 ပၢႆ ပဵၼ်ၵူၼ်းၽိဝ်သွင်သီ ၶူၼ်ႁူဝ်ႁွၵ်ႇယဝ်ႉၼႆၶႃႈ။ မီးႁွႆးသမ်ႇလၢႆးတီႈၶႅၼ်ၽၢႆႇသၢႆႉဝႃႈ ၵူရၵ်ႉမိုင်းၼႆဝႃႈၼႃႇ။ ၵူရၵ်ႉမိုင်းၼႆႉ ပဵၼ်ၽႃႇသႃႇထႆး ႁဵတ်းၸိူင်ႉၼႆၶႃႈၼေႃႈ။ တႆးၵေႃႉမၼ်းၸၢႆးလၢတ်ႈဝႃႈ ၵူၼ်းပဵၼ်ၵေႃႉၼႆႉၶႃႈၼႃႇ ယၢမ်ႈလၢတ်ႈဝႃႈ ၶဝ်မႃးတၢင်းဝၢၼ်ႈဢရုၼူဝ်းထႆး ၼွင်ဢုၵ်ႉၼၼ်ႉၶႃႈၼေႃႈ တီႈၵဵင်းလၢဝ်ၶႃႈ။ မိူဝ်ႈလဵဝ်ၼွၼ်းယူတ်းယႃတူဝ်ယူႇတီႈႁူင်းယႃသူၼ်တွၵ်ႇၶႃႈ။ ၸွႆႈလိူဝ်တူဝ်ၸဝ်ႈၵဝ်ႇၵေႃႈဢမ်ႇလႆႈၼႆၶႃႈၼေႃႈ။ သင်ဝူၼ်ႉဝႃႈလႅပ်ႈပဵၼ်ပီႈၼွင်ႉတူဝ်ၸဝ်ႈၵဝ်ႇပေႃးၼႆၸိုင်ၼႆ ၵပ်းသိုပ်ႇတွင်ႈထၢမ်လႆႈတီႈၸၢႆးၵႅဝ်ႈ ၸဝ်ႈၼႃႈတီႈမူႇလၼိထိမႅပ်ႉ တီႈမၢႆၾူၼ်း 0896369337 ၼႆၶႃႈဢေႃႈ။ 0896369337 ၼႆၵေႃႈလႆႈယူႇၶႃႈ။ ဢေႃႈၶႃႈ တေယွၼ်းၼႄၼႃႈတႃထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ ၼႃႈတႃပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၽႂ်လႆႈယၢမ်ႈႁၼ် ယၢမ်ႈႁူႉၸၵ်း ၽႂ်လႆႈတီႈဝူၼ်ႉဝႃႈပဵၼ်ယၢတ်ႈပီႈၼွင်ႉတူဝ်ၸဝ်ႈၵဝ်ႇၼႆၵေႃႈ ၵပ်းသိုပ်ႇၵႂႃႇတီႈမၢႆၾူၼ်း တီႈဢၼ်လၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ။ ၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈမူႇလၼိထိမႅပ်ႉၼႆၶႃႈၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၶႃႈၼေႃႈ တီႈၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းတႆးၼႆၶႃႈဢေႃႈ။ လူမ်းလႅင်ႉထူဝ်းပတ်ႉတီႈသီႇသႅင်ႇၶႃႈ ႁိူၼ်းၵူၼ်းဝၢၼ်ႈလႄႈ သုမ်ႉၵူၼ်းပၢႆႈၽေးလူႉၵွႆၼႆႉ 37 လင်ၼႆၶႃႈဢေႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2023 ယၢမ်းၵၢင်ၼႂ်ၸဝ်ႉၸဝ်ႉၶႃႈ လူမ်းလႅင်ႉလူင်ထူဝ်းပတ်ႉမႃးတီႈၼႂ်းဢိူင်ႇၼွင်ၵႅဝ်ႈ ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းလႄႈ ဝတ်ႉၵျွင်းမုၼ်ၸဝ်ႈ ၵျွင်းၶရိတ်ႉယၢၼ်ႇလႄႈ ႁိူၼ်းၵူၼ်းဢၼ်မီးၼႂ်းဝၢၼ်ႈၵယၢၼ်းလႄႈ ၵယၢၼ်းလေးၶႃႈၼေႃႈ လႆႈလူႉသုမ်းၵႂႃႇလၢႆလၢႆလင်ၼႆၶႃႈဢေႃႈ။ ၾၢႆႇၽွင်းငမ်းၸႄႈဝဵင်းသီႇသႅင်ႇ တႅမ်ႈမွၵ်ႇဝႃႈ လူမ်းလႅင်ႉထူဝ်းပတ်ႉမႃးတႄႇဢဝ်ယၢမ်းၵၢင်ၼႂ် 4 မူင်းၶိုင်ႈ တေႃႇပေႃးထိုင် 5 မူင်းၶႃႈ။ ဝတ်ႉၵျွင်းမုၼ်ၸဝ်ႈလႄႈ ၵျွင်းၶရိတ်ႉယၢၼ်ႇ ပႃးတင်းႁိူၼ်းၵူၼ်းဝၢၼ်ႈ 10 လင် ဢဝ်လင်ၶႃးလႄႈ ၸွမ်ႁိူၼ်းလူႉၵွႆၶႃႈၼေႃႈ။ ၸဵမ်လဵၵ်းၽိူၵ်ႇၸိူဝ်းၼႆႉၶႃႈၼႃႇ လဵၵ်းၽိူၵ်ႇၸိူဝ်းၼႆႉ ပိဝ်ၵႂႃႇၸွမ်းလူမ်းၶႃႈ။ လွင်ႈလူႉလွင်ႈသုမ်း မီးတၢၼ်ႇငိုၼ်းမွၵ်ႈ 29 သႅၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ လူမ်းလႅင်ႉလႄႈ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်း ၵူၼ်းႁိူၼ်းတႄႉၵေႃႈ လႆႈၶၢႆႉၵႂႃႇယူႇဝႆႉတီႈႁိူၼ်းယေးပီႈၼွင်ႉၽႂ်မၼ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ၾၢႆႇၸွႆႈထႅမ်ၵူၼ်းပၢႆႈၽေး ၸႄႈဝဵင်းသီႇသႅင်ႇတႄႉၵေႃႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ဢၼ်ၺႃးလူမ်းပတ်ႉၼၼ်ႉၶႃႈၼေႃႈ ဢမ်ႇၵႃးတီႈဝၢၼ်ႈၵယၢၼ်းလေးၵူၺ်းၶႃႈၼႃႇ ဝၢၼ်ႈပၢင်တႆးၵေႃႈၺႃးၼႆၶႃႈဢေႃႈ။ တင်းသွင်ဝၢၼ်ႈၼၼ်ႉ ႁိူၼ်းၵူၼ်းဢၼ်လူႉၵွႆၼႆႉ တေမီးယူႇမွၵ်ႈ 20 လင်ၶႃႈ။ သုမ်ႉႁိူၼ်းၶႃးၸူဝ်ႈၶၢဝ်း ဢၼ်ႁဵတ်းဝႆႉပၼ်တွၼ်ႈတႃႇၵူၼ်းပၢႆႈၽေးၶဝ်ယူႇၼၼ်ႉ လူႉၵွႆၵႂႃႇ 17 လင်။ ၵမ်ႈၼမ်ၼႆႉ ဢဝ်လင်ၶႃးပိဝ်ၵႂႃႇၶႃႈ။ ဢၼ်ပဵၼ်သုမ်ႉၵူၼ်းပၢႆႈၽေးၶဝ်ယူႇၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ဢဝ်တွၵ်ႇမတ်ႉ ဢဝ်သၢႆဝႃႇယႃႇမတ်ႉၸိူင်ႉၼႆၵူၺ်းလႄႈ ၽႃႁိူၼ်းၵေႃႈ လၼ်ႇတူၵ်းလူႉၵွႆၵႂႃႇမူတ်း ႁဵတ်းၼႆၶႃႈဢေႃႈ။ ၼႂ်းဝၢၼ်ႈၼၼ်ႉၶႃႈၼေႃႈ မီးၵူၼ်းပၢႆႈၽေး ဢၼ်လုၵ်ႉမိူင်းယၢင်းလႅင်မႃးသေႃႉႁူမ်ႈဝႆႉၼႆႉ 400 ပၢႆၼႆၶႃႈ။ ၵူၼ်းမိူင်း မိူၼ်ၸိူင်ႉၼင်ႇ ပၶူၵ်ႉၵူႇ သူၺ်ႇတွင်ႇ ၸိူဝ်းၼႆႉၵေႃႈၼႆ မႃးယူႇသဝ်းဢၢၼ်ႇႁူဝ်ပၢၵ်ႇမၼ်းၶႃႈ။ ပၢႆးလိူဝ်သေ ယၢပ်ႇၽိုတ်ႇတႃႇယူႇတႃႇၵိၼ်ယူႇယဝ်ႉၶႃႈၼေႃႈ သမ်ႉမႃးၺႃးလူမ်းလႅင်ႉလူင်ထႅင်ႈလႄႈ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈယဝ်ႉၶႃႈ။ ယၢမ်းလဵဝ် လူဝ်ႇႁိမ်ၼႅတ်ႈႁဵတ်းပၼ်ၶိုၼ်း တီႈယူႇတီႈၼွၼ်းၶဝ်လႄႈ ယွၼ်းလူႇၶၢမ်ႇလဵၵ်းၽိူၵ်ႇလႄႈ ၽႃႈၵၢင်ၾူၼ် မူဝ်းၵႃႇ ႁူမ်ႈပႃးၶိူင်ႈႁဵတ်းႁိူၼ်း။ ၽူႈမီးၼမ်ႉၸႂ်ၸေႇတၼႃႇ သင်ဝႃႈၶႂ်ႈၸွႆႈၵႆႉထႅမ်ၼႆၸိုင် ၵပ်းသိုပ်ႇၸွႆႈထႅမ်လႆႈတီႈ ၾၢႆႇၸွႆႈထႅမ်ၵူၼ်းပၢႆႈၽေးသီသႅင်ႇ မၢႆၾူၼ်း 0978615598 ၼႆၶႃႈဢေႃႈ။ 0978615598 ဝႃႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၽေးသၽႃႇဝလူင်ၼႆၶႃႈၼေႃႈ။ ၵေႃႈတေလႆႈဝႃႈ လီၵူဝ်တႄႉတႄႉၶႃႈဢေႃႈ။ ၼၼ်ႉၼႃႇဝႃႈ ႁိူၼ်းၼႆႉ မၼ်းတေလႆႈဝႃႈၸိူင်ႉႁိုဝ် တူၺ်းၶႃႈလူး တီႈၼႂ်းၶႅပ်းႁၢင်ႈၼႆႉၵေႃႈ လူႉၵွႆၵႂႃႇ တင်းၼမ်တင်းလၢႆၼႆၶႃႈၼေႃႈ။ တႃႇတေႁဵတ်းႁိူၼ်းလႆႈၼိုင်ႈလင်ၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼႃႇ။ ၽေးသၽႃႇဝၵေႃႈ သမ်ႉမႃးၸိူင်ႉၼႆ ၽိူဝ်ႇလိူဝ်သေ ၵူၼ်းဝၢၼ်ႈၵူၼ်းမိူင်းၶဝ်ၶႃႈၼေႃႈ ၵူၼ်းပၢႆႈၽေးၼႆႉၵေႃႈ ႁူပ်ႉထူပ်းတၢင်းယၢပ်ႇယူႇယဝ်ႉ။ ယၢပ်ႇၼိုင်ႈယဝ်ႉၵေႃႈ ယၢပ်ႇထႅင်ႈ၊ ယၢပ်ႇၼိုင်ႈယဝ်ႉၵေႃႈ ယၢပ်ႇသွင်ၼႆၶႃႈၼေႃႈ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ် မိူင်းၵၢင်မိူင်းၵူၼ်းၼႆႉ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉတႄႉၵေႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ်ၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈ။ ပၼ်တၢင်းႁၼ်ထိုင်မႃးလႆႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈမႃးလႆႈၶႃႈၼေႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇသၢႆမွၵ်ႇၶမ်းၶႃႈၼေႃႈ ၵေႃႈၶႂ်ႈယွၼ်းတၢင်းႁူမ်ႈမိုဝ်းထိုင်ပီႈၼွင်ႉၶႃႈ ၸွမ်းၼင်ႇတီႈဢၼ်ႁဝ်းၶႃႈ ၵႆႉၵႆႉပွင်ႇလႅင်းၼႄၵၼ်ၶႃႈၼေႃႈ။ ၼင်ႇႁိုဝ် သိုဝ်ႇၶၢဝ်ႇႁဝ်းၶႃႈ ပေႃးတေႁႂ်ႈႁိူင်းၶိုၼ်ႈယႂ်ႇ လၢႆးၵၢၼ်ႁဝ်းၶႃႈ တေယိုၼ်းယၢဝ်းၵႂႃႇမိူဝ်းၼႃႈ ၵူၼ်းႁဵတ်းလၢႆးၵၢၼ်ႁဝ်းၵေႃႈ တေလႆႈမီးႁႅင်းၸႂ်ၼၼ်ႉၼႆ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်းသေၵမ်းၼႆၶႃႈၼေႃႈ။ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်း ပေႃးဝႃႈတေသိုပ်ႇပိုၼ်ၽႄႈၵႂႃႇၼႆၵေႃႈ ၶႅၼ်းတေႃႈဢဝ်လိင်ႉတီႈ ယူႇထုပ်ႉ ငဝ်ႈတိုၼ်းမၼ်းၼႆႉၵႂႃႇသေၵမ်းၼႆၶႃႈ။ မိူဝ်ႈလဵဝ်ၼႆႉၼႆၶႃႈ ၵေႃႈလႆႈႁၼ်ၽူႈယႂ်ႇၵူၼ်းလူင်ႁဝ်းၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉၼႆၵေႃႈ ပၼ်ဢဵၼ်ပၼ်ႁႅင်း သျႄးတီႈဢဝ်တီႈလိင်ႉ ယူႇထုပ်ႉ ႁေၵႂႃႇၼႆ ဢၼ်ၼႆႉၶႃႈၵေႃႈႁၼ်ယဝ်ႉၵေႃႈ ၶႃႈၵေႃႈမီးႁႅင်းၸႂ်တႄႉတႄႉၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ လိူၵ်ႈလိူၵ်ႈၶႃႈၵေႃႈႁၼ်ၺႃး တႄႉတႄႉယဝ်ႉ သၢႆမွၵ်ႇႁွမ်ၵေႃႈလဵၼ်ႈ တိၵ်ႉတွၵ်ႉၼႃႇ ၵူၺ်းၵႃႈၶႃႈတေဢမ်ႇတၢင်ႇဢီႈသင် ၶႃႈတေတူၺ်းတူၺ်းၼႆ လိူၵ်ႈလိူၵ်ႈၼႆ ၶႃႈၵႂႃႇႁၼ်ၺႃးလၢႆးၵၢၼ်ၶွင်ၶႃႈၵူႈၵေႃႉ မၼ်းမီးၵူၼ်းဢဝ်ၶလိပ်ႉ လၢႆးၵၢၼ်သၢႆမွၵ်ႇႁွမ်ၼႆႉ ၵႂႃႇတၢင်ႇတီႈ တိၵ်ႉတွၵ်ႉ ႁဵတ်းၸိူင်ႉၼႆၶႃႈ။ ၶႃႈႁၼ်မႅၼ်ႈယဝ်ႉၵေႃႈ ၶႃႈၵေႃႈတူၵ်းဢူၵ်းတူၵ်းၸႂ်တႄႉတႄႉၶႃႈ။ မိူၼ်ၸိူင်ႉလၢႆးၵၢၼ်မိူဝ်ႈဝႃးၸိူင်ႉၼႆ ၶႂ်ႈဝႃႈလၢႆလၢႆဝၼ်းၶႃႈၼေႃႈ တီႈၶဝ်ၶိုၼ်းဢဝ်တၢဝ်းလူတ်ႉႁေၵႂႃႇတၢင်ႇၼႆ ဢၼ်ၼႆႉၵေႃႈ ၶႂ်ႈယွၼ်းတၢင်းႁူမ်ႈမိုဝ်းၼၼ်ႉၶႃႈၼႃႇၼေႃႈ ဝႃႈပေႃးႁဝ်းၶႂ်ႈႁႂ်ႈလၢႆးၵၢၼ်ႁဝ်းၶႃႈ ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်းသေၵမ်းၼႆၶႃႈၼေႃႈ။ ႁဝ်းၶႃႈပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈ။ ယဝ်ႉလႄႈ ဢၼ်ၼႆႉၼႆႉၶႃႈၼႃႇ ၶႃႈၶႂ်ႈပၼ်ႁႅင်းၵူၼ်းၼုမ်ႇႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼုမ်ႇႁဝ်းၶႃႈလၢႆလၢႆၵေႃႉၼႆႉၵေႃႈ ႁဵတ်းၶျွင်ႈၶိုၼ်ႈမႃး ၸွင်ႇမႅၼ်ႈၶႃႈ ႁဵတ်းၶျွင်ႈၶွင်တူဝ်ၸဝ်ႈၵဝ်ႇၶိုၼ်ႈမႃးၼႆ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈပဵၼ်လွင်ႈလီၶႃႈၼႃႇ တီႈႁဝ်းၶႃႈပဵၼ်ၵူၼ်းၼုမ်ႇၵေႃႉၼိုင်ႈႁေ ႁဝ်းၶႃႈတူင်ႉၼိုင်ႁဵတ်းၶျွင်ႈႁဵတ်းသင်ၶိုၼ်ႈမႃးၼႆ။ ၵူၺ်းၵႃႈ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ႁႂ်ႈပဵၼ်ဢၼ်တူဝ်ၸဝ်ႈၵဝ်ႇႁဵတ်းတႄႉတႄႉၼၼ်ႉ မၼ်းတေပဵၼ်လွင်ႈတီႈလီၽူမ်ႇၸႂ်ၶႃႈၼႃႇ။ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉ ဢူဝ်ႇၶေႇ တူဝ်ႁဝ်းလႆႈႁဵတ်းသၢင်ႈၸိူင်ႉၼႆ ႁဝ်းလႆႈႁဵတ်းသၢင်ႈၸိူင်ႉၼႆၼႆ ႁဝ်းၵေႃႈတေလႆႈၽူမ်ႇၸႂ်ၼၼ်ႉၶႃႈၼႃႇၼေႃႈ။ မၼ်းတေပဵၼ်လွင်ႈလီၼႆၶႃႈၼေႃႈ။ ၾၢႆႇၼိုင်ႈ ႁဝ်းၵေႃႈတေလႆႈမီးတူဝ်ထူပ်းၼႆ ၶႂ်ႈပၼ်ဢဵၼ်ပၼ်ႁႅင်းဝႃႈ ပေႃးဝႃႈၸဝ်ႈၵဝ်ႇလႆႈၸႂ်ႁဵတ်းဢီႈသင်ၸိူင်ႉႁိုဝ်ၼႆၵေႃႈ ၸဝ်ႈၵဝ်ႇလႆႈၸႂ်ၶႂ်ႈႁဵတ်းၶျွင်ႈ ၶႂ်ႈပိုၼ်ၽႄႈပၼ်ၵူၼ်းမိူင်းတႆးၼႆၵေႃႈ ႁဝ်းၸၢမ်းႁဵတ်းတူၺ်းၼၼ်ႉၶႃႈၼႃႇၼေႃႈ။ မၼ်းလီလိူဝ်သေ ႁဝ်းၶႃႈၵႂႃႇလွမ်ဢဝ်ၶွင်ပိူၼ်ႈႁေၵေႃႈ မႃးတၢင်ႇပဵၼ်ၶူဝ်းႁဝ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းတၢင်းႁူမ်ႈမိုဝ်း ယဝ်ႉၵေႃႈ ၶႂ်ႈသျႄးၼႄ ဢၼ်ၼႆႉတႄႉၵေႃႈ ၶႃႈတႄႉၵေႃႈ တေလႆႈဝႃႈၸိူင်ႉႁိုဝ် ဝူၼ်ႉလီတေႃႇဢူၺ်းၵေႃႉဢူၺ်းသႄႈႁဝ်းၶႃႈၼေႃႈ။ မၼ်းတေလႆႈဝႃႈၸိူင်ႉႁိုဝ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်းၼႆႉ တီႈတႄႉမၼ်းၼႆႉ ႁဝ်းၶႃႈမီးၼမ်ႉၵတ်ႉၼမ်ၼမ်ၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ႁဝ်းလူဝ်ႇလႆႈထူၵ်ႈဢွၵ်ႇမႃး ႁေၵေႃႈမႃးၸႂ်ႉႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။